မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 13 ၼႆႉၶႃႈၼေႃႈ၊ 4 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးၸၢမ်းထူဝ်းတူၺ်း ဢၢႆႈလုၵ်ႈမႅင်းမူၼ်းတွမ်ၶီႈၼႆႉၶႃႈၼေႃႈ၊ တွင်ႈတေႁတ်းႁပ်ႉသၢႆၼႆႉၶႃႈၼေႃႈ။ ၸၢမ်းတူၺ်းၶႃႈႁႃႉ၊ ယႃႇပေမႃးလႃႇတၢင်းၶွမ်းမႅၼ်ႉၵူၺ်း၊ ပေႃးၵႄႈၵေႃႈ ထၢမ်တူၺ်းတူဝ်တႄႉၼႆၶႃႈ။ ၶႃႈတႄႉၵေႃႈ ပိူဝ်ႈပဵၼ်ၵူၼ်းမိူင်းၵူၺ်းၶႃႈ ဢမ်ႇၵႄႈၼႃႇ။ ဝႃႈလႄႈၵေႃႈ မၼ်းဢမ်ႇလႆႈႁၼ်ၼႃႈလႄႈ မၼ်းႁပ်ႉထပ်ႉႁိုဝ်ၼႆ မူႇၼေႃႈ။ ဢၼ်ၼႆႉၵေႃႈ တေထူဝ်းတၢင်းၵွင်ႈသွမ်းၶႃႈၼေႃႈ ၼႆၶႃႈၼႃႇ။ ပိုတ်ႇၵွင်ႈႁႂ်ႈထူဝ်းတူၺ်း။ သမ်ႉႁၢႆတၼ်းႁၢႆၵႂႃႇယဝ်ႉလႃႈ။ ယႃႇလၢတ်ႈဝႃႈ ၵႂႃႇယဵပ်ႇၺႃးမၢၵ်ႇတၢႆၶႃႈၼႃႇ၊ တိုၵ်ႉထူဝ်းႁႃမိူဝ်ႈၵႆႈၼႆႉၵူၺ်းၼႆႉ။ ဢၢႆႈ သမ်ႉပဵၼ်ဢၢႆႈၽူႈမႄႈဢၼ်ၵႅင်ႈၵႃႈလႃႈ ႁမ်ႉမေႃလႃႇတၢင်းၶွမ်းမႅၼ်ႉၵူၺ်းႁႃႉ၊ တၢင်းၼႆႉဢမ်ႇႁတ်းႁပ်ႉလႃႈဢေႈ။ သၢႆထီႉသၢမ်ၶႃႈၼႃႈ။ လုၵ်ႈလၢၼ်မႅင်းမူၼ်းတွမ်ၶီႈၼႆႉ ၵႃႈဝႃႈၼႆၼႆႉ တမ်ႈပႆႇတီႈ ယုၵ်ႉမိုဝ်းဝႆႉ ပေႃးဝိၼ်ႁႂ်ႈၵိုၵ်းၼႆႉၼႃႈ။ ယႃႇလၢတ်ႈဝႃႈ သူပ်းမၼ်းပႆႇတၼ်းၼေႃႈ၊ သူပ်းမၼ်းတိုၵ်ႉဢူမ်ဝၵ်းဝႆႉယူႇၼႆၶႃႈၼေႃႈ။ ၸႂ်ၸၢင်ႈလၢတ်ႈၵႂၢမ်းႁိုဝ်ၼႆ ဢမ်ႇႁူႉၼႃႈ။ ပိူၼ်ႈဝႃႈ ႁႂ်ႈမၼ်းပူၼ်ႉၼႆ သၢမ်သၢႆၼႆၶႃႈၼေႃႈ၊ ၼႆႉမၼ်းသၢမ်သၢႆ သၢႆထီႉသီႇ ၸၢမ်းတူၺ်းတူၺ်းဢိတ်းၶႃႈ။ ပေႃးၶႂ်ႈႁူႉလွင်ႈတႄႉ ပေႃးၶႂ်ႈႁၼ်လွင်ႈတႄႉၼႆၶႃႈၼႃႈ တၵ်ႉမႃးသုၼ်ႇတူဝ်ႁဵတ်းၼႆ ႁပ်ႉတႃႇတေႃႇၵၼ်ႁဵတ်းၼႆ တေလီၵႂႃႇၶႃႈၼႃႈ။ ဢမ်ႇၸႂ်ႈဝႃႈ ၵႂႃႇၶွမ်းမႅၼ်ႉလႃႇပိူၼ်ႈၸိူင်ႉၼၼ် ၵူၼ်းတင်းၼမ်တင်းလၢႆ မီးမႂ်းတူဝ်လဵဝ်ၼႆ မႂ်းဢမ်ႇလီဢၢႆပိူၼ်ႈႁႃႉၼႆ ၶႂ်ႈၽၢၵ်ႇထၢမ်ဝႃႈ ပဵၼ်လုၵ်ႈမႄႈမၢၵ်ႇလမ်တူဝ်လႂ်ၼႆၶႃႈၼႃႈ။ ပေႃးႁၼ်ၵမ်း ၶႃႈႁဝ်းတေဢဝ်တၢင်ႇလူင်းဝႆႉပၼ်တၢင်းၾဵတ်ႉပုၵ်ႉၶႃႈၼႃႈ။ ၶႃႈႁဝ်းတေဢဝ်တၢင်ႇလူင်းဝႆႉပၼ်တၢင်းၾဵတ်ႉပုၵ်ႉ ပဵၼ်လုၵ်ႈၽႂ်လၢၼ်ၽႂ်ၵေႃႈ သင်ႇသွၼ်ဢိတ်းၼိုင်ႈ ဢမ်ႇၶႂ်ႈႁၼ်ၵေႃႈ ပူၼ်ႉၵႂႃႇ ပေႃးဢမ်ႇပႃးၸိုဝ်ႈပေႃႈမႂ်း ပေႃးပႃးၸိုဝ်ႈပေႃႈမႂ်းၵေႃႈ တၵ်ႉမႃးပုၼ်ႈသုၼ်ႇတူဝ်ၶႃႈၼႃႈ၊ တၵ်ႉမႃးပုၼ်ႈသုၼ်ႇတူဝ် ႁႂ်ႈဢုပ်ႇၵၼ်၊ ဢမ်ႇပေႃးၸႂ်လွင်ႈလႂ် ႁႂ်ႈၵႄႈလိတ်ႈဢၼ်လႂ်ၼႆၵေႃႈလႆႈၶႃႈၼႃႈ။ ၼႆၶႃႈၼႃႈ လွင်းၸၢမ်းတူၺ်းၵွၼ်ႇ။ မိူၼ်ၸိူင်ႉႁိုဝ်ၼႆ ပေႃးၶႂ်ႈႁူႉ ဢၼ်ၶႃႈႁဝ်းလၢတ်ႈၵႂႃႇၸိူဝ်းၼၼ်ႉၼႆ ၶႃႈႁဝ်းလၢတ်ႈပႃးၸိုဝ်ႈမူတ်းၶႃႈၼေႃႈ။ သင်ဝႃႈၵႂႃႇတုမ်ႉတိူဝ်ႉပႃးၸိုဝ်ႈပေႃႈၸိုဝ်ႈမႄႈမႂ်းၼႆ တၵ်ႉမႃးတၢင်းသုၼ်ႇတူဝ်။ ယဝ်ႉၵေႃႈ ပေႃးမႂ်းတၵ်ႉမႃးတၢင်းသုၼ်ႇတူဝ် ၵဝ်တေထၢမ် ဢၼ်မႂ်းလွင်ႈၶႂ်ႈ မႂ်းၶႂ်ႈထၢမ်လႄႈ ဢၼ်ၵဝ်တေထၢမ်မႂ်းၶိုၼ်းၼႆ တၵ်ႉမႃးလႆႈၶႃႈၼႃႈ။ ၵဝ်ၶႃႈတႄႉ ပဵၼ်ၽၵ်းၵႃႈၵူၼ်းမိူင်းဝႆႉ၊ ၵဝ်ၶႃႈဢမ်ႇၸႂ်ႈလုၵ်ႈသိုၵ်းလုၵ်ႈသိူဝ်၊ ၵဝ်ၶႃႈဢမ်ႇၸႂ်ႈလုၵ်ႈၽူႈယႂ်ႇၵူၼ်းလူင်သင်ၼႃႈ။ ပေႃးႁဝ်းမႃးတူၺ်းၼႂ်းၶၢဝ်ႇၽၢႆႇၶူဝ်းၶဵဝ်လႄႈ ၽၢႆႇၶူဝ်းလၢႆးၼႆႉ မၼ်းပႅၵ်ႇပိူင်ႈၵၼ်ဝႆႉၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇၶူဝ်းၶဵဝ်မီးၸိူင်ႉႁိုဝ်ၼႆ ၵမ်းၶၢဝ်ႇတေမႃး လၢတ်ႈၼႄလွင်ႈၶူဝ်းၶဵဝ်ၼႆႉ သမ်ႉမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇတိၵ်းတိၵ်းၼၼ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵၢၼ်သိုၵ်းၼႆႉ တေလႆႈဢဝ်ၵၢၼ်သိုၵ်းၼၼ်ႉ မိူၵ်ႈတေႃႇၵူၼ်းမိူင်းဝႆႉၶႃႈႁိုဝ်၊ ဢမ်ႇၼၼ် တေလႆႈဢဝ်ၵၢၼ်သိုၵ်းၼၼ်ႉ ၵႄႈလိတ်ႈဢဝ်တၢႆၵူၼ်းမိူင်းယူႇ ႁဵတ်းၼႆတိၵ်းတိၵ်းႁိုဝ်ၼႆ ပေႃးပဵၼ်ၸုမ်းယိပ်းၵွင်ႈၵၢင်ႇတႄႉၵေႃႈ ဢမ်ႇႁတ်းတၵ်ႉသဵင်ၼႆၶႃႈၼေႃႈ။ ပေႃးပဵၼ်ၸုမ်းယိပ်းၵွင်ႈၵၢင်ႇတႄႉ ဢမ်ႇႁတ်းတၵ်ႉသဵင်ၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၸုမ်းယိပ်းၵွင်ႈၵၢင်ႇၼႆႉ ၶဝ်ဢမ်ႇႁတ်းတၵ်ႉသဵင်ၶႃႈလႃႇၼႆၼေႃႈ။ ႁဵတ်းသင်လႄႈ ၶဝ်ဢမ်ႇႁတ်းတၵ်ႉသဵင်လႃႇၼႆ ၵမ်းၼႆႉ ႁမ်ႉမႃးႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်း ထၢမ်ထိုင်ၵူၼ်းမိူင်းဝႃႈ ပဵၼ်ၶဝ်ႈၶၢင်ႈၶူဝ်းလၢႆးဢိူဝ်ႈ ပဵၼ်ၸႂ်ၶူဝ်းလၢႆးဢိူဝ်ႈ ပဵၼ်ၵူၼ်းသူင်ႇၶၢဝ်ႇပၼ်ၶူဝ်းလၢႆးဢိူဝ်ႈၼႆ ႁေၵႂႃႇႁႃထၢင်ႇထိုင်ပိူၼ်ႈႁေ မတ်ႉၸွၵ်းပေႃႉထုပ်ႉ ႁႅမ်တၢႆလူလၢႆ ပုၼ်ႈသုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈယူႇတိၵ်းတိၵ်းၼႆႉၼႆ ႁဝ်းၶႃႈလၢတ်ႈၽိတ်းတီႈလႂ်။ ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ပဵၼ်ပုၼ်ႈတႃႇ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁဝ်းၶႃႈဢေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈယူႇတႂ်ႈဢႃႇၼႃႇတပ်ႉသိုၵ်းမိူၵ်ႈႁေ တႃႇတေလႆႈႁဵတ်းၶဝ်ႈ ႁဵတ်းၽၵ်းသူင်ႇလဵင်ႉၶဝ် ႁႂ်ႈၶဝ်ႁဵတ်းမိူၵ်ႈတေႃႇႁဝ်းၶႃႈယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ဢမ်ႇၸႂ်ႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ၵမ်းၼႆႉ ပေႃးႁဝ်းၶႃႈလၢတ်ႈၵႂႃႇ ဢမ်ႇထုၵ်ႇႁူမႅၼ်ႈၸႂ်ၶဝ် သမ်ႉမႃးလႃႇ မႃးပွင်ႉၸိူင်ႉၼၼ်ၸိူင်ႉၼႆ ဢၼ်ႁဝ်းၶႃႈလၢတ်ႈၵႂႃႇလႄႈ တုၵ်းယွၼ်းၵႂႃႇၼၼ်ႉ တွင်ႇၶဝ်မူၼ်ႉမႄးၵႄႈလိတ်ႈပၼ်ၵူၼ်းမိူင်းႁဝ်းၶႃႈႁိုဝ်။ ၵူၼ်းမိူင်းႁဝ်းၶႃႈၼၼ်ႉ ဢမ်ႇႁဵတ်းၵေႃႈဢိုပ်းၶႃႈဢေႃႈ၊ ပၢႆႈၵေႃႈဢိုပ်းၶႃႈဢေႃႈ၊ ဢဝ်တၢႆၵေႃႈၵႃႈလႆႈတၢႆၶႃႈဢေႃႈ။ တေႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးဢႃႇၼႃႇ ႁဝ်းဢမ်ႇမီးဢႃႇၼႃႇ ႁဝ်းဢမ်ႇမီးဢေႃးၸႃႇ ပုၼ်ႈတႃႇတေႁဵတ်း မိူၵ်ႈတေႃႇၽႂ်။ ၸုမ်းလႂ်မႃးၵေႃႈ ႁဝ်းၶႃႈလႆႈဢဝ်ၶဝ်ႈၼၼ်ႉ ယဵတ်ႇပၼ်သူပ်းၶဝ် ႁႂ်ႈၶဝ်ဢိမ်ႇတွင်ႉဢိမ်ႇသႂ်ႈၶဝ်ဢေႃႈ။ ပေႃးပဵၼ်ၵူၼ်းလီၵေႃႈ တေႁူႉၵုင်ႇမုၼ် ဢၼ်ၼၼ်ႉလႆႈၵိၼ်ၶဝ်ႈၼၼ်ႉဢိတ်းၼိုင်ႈ။ ၵူၺ်းၵႃႈ ပေႃးပဵၼ်ၸႂ်သတ်းၵေႃႈ ႁဝ်းၶႃႈလဵင်ႉၶဝ်ႈမၼ်းၵေႃႈ ၶိုၼ်းမႃးၶူပ်းႁဝ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉ ပွင်ႇဝႃႈ တႆးၸုမ်းၼႆႉ ပဵၼ်တႆးဢီႈသင်၊ တႆးပႅတ်ႉလၢႆႁႃႉ၊ တႆးလီၵဵပ်းဝႆႉ ႁဵတ်းၸိူဝ်ႉႁဵတ်းၽၼ်းမၼ်းၶႃႈႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼၼ်ၶႃႈ။ ႁဵတ်းသင်လႄႈ ဢမ်ႇႁပ်ႉသၢႆ၊ ဝႃႈလႃႈၵေႃႈ ပေႃႈမႂ်းတၢႆ ပႆႇႁတ်း ပႆႇၸၢင်ႈလၢတ်ႈတေႃႇၵဝ်ႁႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တိတ်းတၢမ်းတူၺ်းၵွၼ်ႇၼႃႈ။ ပေႃးတေၶႂ်ႈလဵၼ်ႈၸွမ်းၶႃႈႁဝ်းၸၢႆးဝၼ်းၼႆ လဵၼ်ႈမႃးတိၵ်းတိၵ်းၶႃႈ ဢမ်ႇပဵၼ်သင်။ ၵူၺ်းၵႃႈ လဵၼ်ႈမႃးတၢင်းသုၼ်ႇတူဝ်ၼၼ်ႉ ၶႃႈႁဝ်းၸၢႆးဝၼ်း ယိၼ်းၸူမ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၼႆ ၼႂ်းၸုမ်းၶူဝ်းၶဵဝ်ၶဝ် ႁဵတ်းၸိူင်ႉႁိုဝ် ႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းၶႃႈၸိူင်ႉႁိုဝ် ပဵၼ်မီးၸိူင်ႉႁိုဝ် ဢၼ်ဝႃႈၼၼ်ႉ သူၸဝ်ႈၵူၼ်းမိူင်းၵေႃႈ တိုၼ်းတေႁူႉႁၼ်ၵၼ်လီယူႇ။ ဢမ်ႇဝႃႈမိူင်းတႆးပွတ်းႁွင်ႇ ဢမ်ႇဝႃႈမိူင်းတႆးပွတ်းၵၢင် ဢမ်ႇဝႃႈမိူင်းတႆးပွတ်းၸၢၼ်း လွင်ႈတၢင်းဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉၼႆၸိုင် မၼ်းတိုၼ်းတေမီးၵၼ်ၵူႈၵေႃႉယူႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ဢၼ်တီႈၶႃႈလႆႈဢွၵ်ႇၵႂႃႇဝႃႈ ၸုမ်းၶုတ်းထၢၼ်ႇႁိၼ် တီႈၼၼ်ႈတီႈၼႆႈ ပဵၼ်ၸိူင်ႉႁိုဝ်ၼႆၼၼ်ႉ ပီႈၼွင်ႉၶဝ်ၵေႃႈ တေလႆႈထွမ်ႇလႆႈယိၼ်းၵၼ်ၵႂႃႇယူႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇၼႆ ဢၢႆႈလုၵ်ႈမႅင်းမူၼ်းၶဵဝ်တွမ်ၶီႈၼႆႉ ဢမ်ႇႁတ်းႁပ်ႉသၢႆၶႃႈၼႃႈ။ ဢၼ်ၼႆႉ ၶႃႈတေမႃးၽတ်းၶေႃႈၼႄ လွင်ႈတၢင်း ဢၼ်ဢၢႆႈယွၵ်ႇၵႅၵ်ႉၶဝ် ႁဵတ်းႁၢႆႉမိူၵ်ႈတေႃႇၵူၼ်းမိူင်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းၶေႃႈၼႄ ပီႈၼွင်ႉၶဝ် ပႂ်ႉထွမ်ႇယိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းၶူဝ်းၶဵဝ် SSPP ယိုဝ်းတၢႆၵူၼ်းမိူင်း တီႈၼႂ်းပၢင်တူင်ႈၼႃး မိူဝ်ႈၼႂ်းဝၼ်းထီႉ 11 4 လိူၼ် ပီ 2025 ယၢမ်းၵၢင်ၼႂ် မွၵ်ႈ 9 မူင်း ၸုမ်းသိုၵ်းၶူဝ်းၶဵဝ် SSPP ဢၼ်ယိပ်းၵွင်ႈၵၢင်ႇသေ ယူႇသဝ်းဝႆႉတီႈႁိမ်းဝၢၼ်ႈႁူၺ်ႈ ၸႄႈဝဵင်းလွၵ်ႉၸွၵ်ႉၼၼ်ႉ ဢဝ်ၵွင်ႈယိုဝ်းတၢႆပႅတ်ႈ ၵူၼ်းၼုမ်ႇၸၢႆးၵေႃႉၼိုင်ႈၼႆယူႇယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၵူၼ်းၼုမ်ႇၵေႃႉ ၺႃးယိုဝ်း ၺႃးၸုမ်းသိုၵ်းၶူဝ်းၶဵဝ် SSPP ၶီႈၶႃႈ UWSA ယိုဝ်းတၢႆၼၼ်ႉ ၸိုဝ်ႈမၼ်းၶႃႈဢမ်ႇတွင်းယဝ်ႉလႄႈ ဢမ်ႇၶႂ်ႈလၢတ်ႈ ၵူဝ်လႆႈတုမ်ႉတိူဝ်ႉပႃး ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းၼႆလႄႈ ၶႃႈႁဝ်းၵေႃႈတေဢမ်ႇယွၼ်းလၢတ်ႈပႃးၸိုဝ်ႈမၼ်းၼႆၶႃႈၼေႃႈ။ ဢႃႇယုမၼ်းၸၢႆး တိုၵ်ႉလႆႈမွၵ်ႈ 20 ပၢႆဢိတ်းဢိတ်းၼႆႉၵူၺ်း။ မၼ်းယူႇတီႈၼႂ်းပွၵ်ႉႁၢင်ၼွင် ဝဵင်းလွၵ်ႉၸွၵ်ႉသေ လႅပ်ႈၵႂႃႇႁႃပႃ ၸွမ်းၼမ်ႉၸေႃႇၸီႇ ၵမ်းၼၼ်ႉ သမ်ႉထုၵ်ႇၺႃးၸုမ်းသိုၵ်းၶူဝ်းၶဵဝ် SSPP မတ်ႉၵႂႃႇလႄႈ ဢဝ်ၵွင်ႈယိုဝ်းတၢႆပႅတ်ႈ တီႈၼႂ်းပၢင်ႇတူင်ႈၼႃး ၽၢႆႇၸၢၼ်းဝၢၼ်ႈႁူၺ်ႈၼၼ်ႉၶႃႈဢေႃႈ။ ဝၢၼ်ႈႁူၺ်ႈၼၼ်ႉၶႃႈဢေႃႈ။ ငိၼ်းဝႃႈတႄႉ တူဝ်တၢႆမၼ်းၼၼ်ႉ ၶဝ်ဢဝ်ၽင်ဝႆႉတီႈႁိမ်းႁွင်ႈၶူဝ်လဵၵ်းၼၼ်ႉယဝ်ႉ ဝႃႈၼႆ။ သိုၵ်းၶူဝ်းၶဵဝ် SSPP ဢၼ်မီးတီႈဝၢၼ်ႈႁူၺ်ႈၼႆႉ မၢင်ၸိူဝ်းမေႃၵႂၢမ်းတႆး မၢင်ၸိူဝ်းဢမ်ႇမေႃၵႂၢမ်းတႆးသေ ၵႆႉလႄႇႁႃမတ်ႉၵူၼ်းမိူင်း ႁႅမ်ၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသင် တီႈၼႂ်းၸႄႈဝဵင်းလွၵ်ႉၸွၵ်ႉလႄႈ သၢင်ႈပၼ်ႁႃ ႁဵတ်းပၼ်လွင်ႈတၢင်းမိူၵ်ႈလိူင်ႇ တေႃႇၵူၼ်းမိူင်းၼႂ်းပိုၼ်ႉတီႈ ၼႂ်းပိုၼ်ႉတီႈ ဢမ်ႇထၢတ်ႇဢမ်ႇဝၢႆး ယူႇယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇပိုၼ်ႉတီႈ ၸႄႈဝဵင်းလွၵ်ႉၸွၵ်ႉ ၼႆၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉ ယွၼ်းၼွမ်းၶႃႈၼေႃႈ၊ ၵူဝ်မၼ်းမီးလွင်ႈတုမ်ႉတိူဝ်ႉလႄႈ ဢမ်ႇလႆႈလၢတ်ႈပၢပ်ႈ ၸိုဝ်ႈၽူႈတႅမ်ႈတၢင်ႇၶၢဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈၸိူင်ႉႁိုဝ် ၼႂ်းဝၼ်းမိူဝ်ႈၼႆႉ ဢၼ်တီႈလႆႈႁႅမ်တၢႆပိူၼ်ႈ လူလၢႆပိူၼ်ႈယူႇၼႆႉ ၵတ်ႉၶႅၼ်ႇၼႃႇၶႃႈႁႃႉ။ ဢွၼ်ပိူၼ်ႈမႃးပေႉၵိၼ်လူလၢႆ ႁႅမ်တၢႆလုၵ်ႈဢွၼ်ႇၼုမ်ႇတႆးႁဝ်းၶႃႈၼႆႉ လႆႈဝႃႈပဵၼ်တပ်ႉသိုၵ်းဢၼ်ၸိုဝ်ႈသႂ်တႄႉတႄႉၶႃႈႁႃႉၼႆ ၶႃႈႁဝ်းၵေႃႈၶႂ်ႈႁူႉဝႆႉၵႄႈ။ ပေႃးႁဝ်းၶႃႈလၢတ်ႈဝႃႈ ယုၵ်ႉယွင်ႈဢဝ်ၵုင်ႇမုၼ်ၶဝ်ဢိူဝ်ႈၼႆ တေဢဝ်ၵုင်ႇၶဝ် ဢဝ်မုၼ်ၶဝ်တီႈလႂ်မႃးၶႃႈ။ လွင်ႈဢၼ်ၶဝ်ႁဵတ်းၼႆႉ ပဵၼ်လွင်ႈၸၼ်ႉတႅမ်ႇလၢႆလၢႆ။ ၶႃႈႁဝ်းႁၼ် ဢၼ်တၢင်းႁဵတ်းၶဝ်ၼႆႉ ဢမ်ႇမီးလွင်ႈလီယုၵ်ႉယွင်ႈဢဝ်ၵုင်ႇမုၼ်သေလွင်ႈလွင်ႈၶႃႈ။ လွင်ႈဢၼ်ၵႂႃႇၸွႆႈထႅမ်ၵူၼ်းမိူင်းတီႈၼၼ်ႈတီႈၼႆႈ ၵူၺ်းၵႃႈ လွင်ႈဢၼ်ၶဝ်ၵဵပ်းၶွၼ်ႇၵူၼ်းမိူင်းႁၢဝ်ႈႁႅင်းၼၼ်ႉ ဢမ်ႇတႅမ်ႈတၢင်ႇပႃးဝႆႉသေပွၵ်ႈ။ ပေႃးဝႃႈၵႂႃႇၸွႆႈထႅမ်ပိူၼ်ႈတီႈၼၼ်ႈတီႈၼႆႈၼႆ ၼႅတ်ႈဢဝ်ၼႃႈဢဝ်တႃ ဢမ်ႇဝႃႈၽူဝ်ၵိုၵ်းမေး ပေႃးပဵၼ်ၼႂ်းၸုမ်းၶူဝ်းၶဵဝ်ၼႆ ၶႂ်ႈလႆႈၼႃႈ ၼႃႈတႃၼႆႉ သင်ဝႃႈႁဝ်းၶႃႈႁႃလႄႈ ႁဵတ်းၸိူင်ႉၼင်ႇၶဝ်ၼၼ်ႉ ပေႃးၼႆၸိုင် ပေႃးပဵၼ်လုၵ်ႈမေးပီႈၼွင်ႉသိုၵ်းၶူဝ်းၶဵဝ် သမ်ႉတေလႆႈၺႃးတၢမ်ႇ မိူၼ်ၸိူင်ႉၼင်ႇၵူၼ်းမိူင်းဢမ်ႇၵျိူၵ်ႈဢမ်ႇၼႃႇလူဝ်ႇၼၼ်ႉ ၵႂႃႇႁဵတ်းမိူၵ်ႈတေႃႇၶဝ် ပေႃးၼႆၸိုင် ဢၼ်ၼၼ်ႉၶဝ်တေပွင်ႇဝႃႈၸိူင်ႉႁိုဝ် ၶဝ်တေဝူၼ်ႉလႆႈၸိူင်ႉႁိုဝ်ၼႆ ႁဝ်းၶႃႈၶိုၼ်းမႃးၶုၵ်းထူပ်းၵၼ်။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈတေၵူမ်ႈၵွမ်း ၵူမ်ႈႁူဝ်ယွမ်းၶဝ် ပၼ်ၶဝ်ႁဵတ်းယူႇၽၢႆႇလဵဝ်ၼႆ ပေႃးၼႆၸိုင် ႁဝ်းၶႃႈတိုၼ်းတေလႆႈမီးလွင်ႈတၢင်းတုၵ်ႉၶၵႂႃႇထႅင်ႈ ပီယၢဝ်းၶၢဝ်းႁိုင်ဢမ်ႇႁၢင်ႉ။ သင်ဝႃႈႁဝ်းၶႃႈၵူၼ်းမိူင်းမီးၸႂ်ႁတ်းႁၢၼ် ဢၼ်လႆႈမိူၵ်ႈၵေႃႈႁႂ်ႈမၼ်းမိူၵ်ႈ ဢၼ်ႁႂ်ႈမၼ်းသုတ်းၵေႃႈႁႂ်ႈမၼ်းသုတ်းၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈလၢတ်ႈဝႃႈ ၸႃႉၶဝ်ၸိူဝ်းၼႆႉပဵၼ်ၸိူင်ႉၼႆ ၸဝ်ႈၼၼ်ႉၸဝ်ႈၼႆႉလီဢိူဝ်ႈၼႆ ဢၼ်ပေႃးၶဝ်လီၼႆ ၶဝ်ဢမ်ႇႁဵတ်းႁၢႆႉတေႃႇၵူၼ်းမိူင်းတႆး ၶဝ်တိုၼ်းတေဢဝ်ႁူမ်ႇလူမ်ႈပၼ်ၵူၼ်းမိူင်းတႆးၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်းၸုမ်းၶဝ်ၼႆႉ တင်ႈတပ်ႉသိုၵ်းမႃးတႄႉ လႆႈဝႃႈ ၶႂ်ႈဝႃႈၵိုၵ်းၵၼ်တင်းမၢၼ်ႈ ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်ၵွၼ်းၶေႃၼၼ်ႉၼႃႇၼေႃႈ။ ၼႂ်းမိူင်းႁူမ်ႈတုမ်ၵွၼ်းၶေႃၼၼ်ႉၼႃႇ ၼႂ်းမိူင်းႁူမ်ႈတုမ်ၵွၼ်းၶေႃၼၼ်ႉ ပေႃးႁဝ်းမႃးတူၺ်းတီႈၼၼ်ႈၼႆ ၵၢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ ပေႃးၶဝ်ႁဵတ်းၼႆ ဢမ်ႇထိုင်ၶၢဝ်းတၢင်း 60 ပီပၢႆၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ဢၼ်ၶဝ်ႁဵတ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ သူပ်းလႆႈလၢတ်ႈၶဝ် ၵူၺ်းၵႃႈ လၢႆးႁဵတ်းလၢႆးသၢင်ႈ လၢႆးတႃႇတေဢွၼ်ႁူဝ်ၵူၼ်းမိူင်းတႆး ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ဢမ်ႇႁူႉၶႃႈၼႃႇ။ လွၵ်းလၢႆးဢၼ်ၶဝ်ႁဵတ်းယူႇၼႆႉ ဢၼ်ၶဝ်ဝႃႈႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉ တေလႆႈၵိၼ်ၸၢင်ႈပိူၼ်ႈႁေ တေလႆႈႁပ်ႉၸႂ်ႉၵေႃႉၼၼ်ႉႁေ တေလႆႈႁပ်ႉၸႂ်ႉၵလႃးပၢၼ်ႉၵေႃႉၼႆႉႁေ တေလႆႈဢဝ်ႁူမ်ႇလူမ်ႈပဵၼ်ၵူၼ်းပႂ်ႉယၢမ်းပၼ်ၸုမ်းၼၼ်ႉၸုမ်းၼႆႉႁေ ႁဵတ်းၼႆၵူၺ်း။ ဢၼ်ၼႆႉ ဢမ်ႇလႆႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ၊ ႁဵတ်းၵၢၼ်ပုၼ်ႈတႃႇသုၼ်ႇတူဝ် တႃႇတေလႆႈငိုၼ်းမႃးလဵင်ႉလူလုၵ်ႈလၢင်းၼၢင်းမေးလႄႈ ဢဝ်ႁႂ်ႈတူဝ်ၸဝ်ႈၵဝ်ႇတူၺ်းလီ ဢဝ်ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ မိူၼ်ၸိူင်ႉၼင်ႇသထေးၵေႃႉၼိုင်ႈၵူၺ်းၼႆ။ ၼႂ်းၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ဢမ်ႇလူဝ်ႇလႆႈလၢတ်ႈၼမ်ၶႃႈ၊ တူၺ်းဢဝ်ၸမ်ၸမ် တီႈဢၼ်ႁိမ်းႁွမ်းႁဝ်းၶႃႈယူႇၸိူဝ်းၼၼ်ႉၵူၺ်းၵေႃႈ ပေႃးယဝ်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆမႃးယဝ်ႉ ၵမ်းၼႆႉႁဵတ်းၸိူင်ႉႁိုဝ်လႃႇ။ ပေႃးဢၼ်ၵူၼ်းမိူင်းထႆးဢွၵ်ႇၶၢဝ်ႇသမ်ႉဝႃႈ ပဵၼ်ၶီႈၶႃႈပိူၼ်ႈဢိူဝ်ႈ၊ ၶီႈၶႃႈပိူၼ်ႈၼႆႉ ပိူၼ်ႈတဵၵ်းတဵင်ႁဝ်း မိူၼ်ၸိူင်ႉၼင်ႇ ၸုမ်းၶီႈၶႃႈဝႃႉႁဵတ်းႁင်းႁဝ်းၶႃႈ တေလၢတ်ႈၼႄ။ ပေႃးဝႃႈၸုမ်းၶီႈၶႃႈဝႃႉႁဵတ်းႁင်းႁဝ်း ပေႃးၼႆၸိုင် ဢၼ်ၸိုဝ်ႈတႄႉသမ်ႉ ဢဝ်ၸိုဝ်ႈတႆးၵႂႃႇၸႂ်ႉ၊ ၵူၺ်းၵႃႈ ဢၼ်မိူၵ်ႈသမ်ႉ ၶိုၼ်းမႃးမိူၵ်ႈတေႃႇၸၢဝ်းၶိူဝ်းတႆးၵူၺ်း၊ ၸၢဝ်းၶိူဝ်းတၢင်ႇၸၢဝ်းၶိူဝ်းၼၼ်ႉ ဢမ်ႇႁတ်းၵႂႃႇမိူၵ်ႈတေႃႇ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်း ၵူႈၸၢဝ်းၶိူဝ်း ဢၼ်ပဵၼ်ၵူၼ်းၸၢဝ်းၶိူဝ်းဢွၼ်ႇၼႆႉ ၶဝ်တိုၼ်းဢမ်ႇႁတ်းမိူၵ်ႈတေႃႇ။ ဢၼ်ၶဝ်ႁတ်းႁၢႆႉလႄႈ ႁႅမ်တၢႆလူလၢႆယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ၸၢဝ်းၶိူဝ်းတႆးလၢႆလၢႆၶႃႈ။ ပဵၼ်ၸၢဝ်းၶိူဝ်းတႆးလၢႆလၢႆ ဝူၼ်ႉတူၺ်းလီလီၶႃႈၼႃႈ ပီႈၼွင်ႉၶဝ် လွင်ႈၼႆႉ တေပဵၼ်တႄႉ ဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၶဝ်လႄႈ ၽူႈတႅမ်ႈတၢင်ႇၶၢဝ်ႇၶဝ် လႆႈဢွၵ်ႇမႃးၽတ်းႁေႃးလႄႈ လၢတ်ႈယူႇ ဢႅပ်ႇဢႅပ်ႇ ဢႅပ်ႇဢႅပ်ႇ ၸိူဝ်းၼၼ်ႉၼၼ်ႉ မၼ်းမီးလွင်ႈသင်ၶႃႈၼႃႈ၊ မၼ်းမီးလွင်ႈသင်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ပဵၼ်တႄႉမီးတႄႉ ၼႂ်းမုၵ်ႉၸုမ်းၶူဝ်းၶဵဝ်ၶဝ်ႁဵတ်းၼၼ်ႉ ဢမ်ႇမီးလွင်ႈသင်ၶႃႈ။ ႁဵတ်းပၼ်ပၢႆးမၢၵ်ႈမီး ၸုမ်းၸၢဝ်းၶိူဝ်းဢွၼ်ႇ ဢၼ်ပိူၼ်ႈမီးႁႅင်းသိုၵ်းၼမ်သေၶဝ်။ ၵွပ်ႈသင်လႄႈ ႁႅင်းသိုၵ်းဢမ်ႇတဵမ်ထူၼ်ႈသေပွၵ်ႈ၊ ၵွပ်ႈပိူဝ်ႈဝႃႈ သူပ်းတႄႉႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵူၺ်းၵႃႈ တၢင်းမိူၵ်ႈလႄႈ ၸႂ်သတ်းၼၼ်ႉသမ်ႉ မႃးၶီႇၼဵၵ်း တဵၵ်းတဵင် ဝိပ်ႇငႅၼ်းလုၵ်ႈၼွင်ႉ။ ပေႃးဝႃႈ လုၵ်ႈၼွင်ႉမီးပၢႆးႁူႉ ပၢႆးပိၺ်ႇၺႃႇ ယႂ်ႇဢိတ်းဢွတ်း လႅပ်ႈတေလႅတ်းသေၶဝ် ပေႃးၼႆၸိုင် ၶဝ်တေႁႃတၢင်ႇတၢင်းၽိတ်းသေ ႁႅမ်တၢႆပႅတ်ႈ ၵမ်းသိုဝ်ႈ။ ဢၼ်ၼႆႉပဵၼ်မႃးပၢၼ်သိုပ်ႇပၢၼ်ယဝ်ႉၶႃႈ။ လုၵ်ႈလၢၼ်တႆးႁဝ်းၶႃႈ ဢၼ်ပၢႆးပိၺ်ႇၺႃႇ ႁဵၼ်းသုင်မႃးလႄႈ တႃႇတေႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉၼႆၸိုင် မၼ်းတေပဵၼ်လွင်ႈတၢင်းဢၼ် တုၵ်ႉၶ ယၢပ်ႇၽိုတ်ႇလႄႈ ထုၵ်ႇၶဝ်ႁႅမ်တၢႆ လူလၢႆမႃးၵေႃႈ မီးလၢႆႁူဝ်ပၢၵ်ႇၵေႃႉမၼ်းယဝ်ႉၼႆ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပႆႇပွင်ႇၸႂ်ၵွၼ်ႇၶႃႈႁႃႉ လွင်ႈတၢင်းႁဵတ်းၶဝ်ၸိူဝ်းၼႆႉ။ ယဝ်ႉၵေႃႈ ဢၼ်ဝႃႈ ၸုမ်းၵျႃႇၽႅၼ်ႉ ၸုမ်းၵႃႉယႃႈ ၸႃႉၵႂႃႇၸိူဝ်းၼႆႉ ပဵၼ်ၼႂ်းၸုမ်းၶူဝ်းၶဵဝ်လၢႆလၢႆ ၼႂ်းၸုမ်းဝႃႉ UWSA လၢႆလၢႆ သွင်ပီႈၼွင်ႉၼႆႉ ႁူမ်ႈမိုဝ်းၵၼ် သၢမ်ပီႈၼွင်ႉ မၢၼ်ႈၼႃႈၵမ်ႇလႄႈ ဝႃႉလမ်ႇပွၵ်ႉ ဢၢႆႈၶူဝ်းၶဵဝ် မႅင်းမူၼ်းတူမ်ႇ ၶီႈဝၢၼ်ႈႁႆး သၢမ်ပီႈၼွင်ႉ ဢွၼ်ၵၼ်တေႃႉ ယႃႈသူင်ႇဢွၵ်ႇၼွၵ်ႈမိူင်း ၶဝ်ႈတၢင်းမိူင်းထႆး ပိူၼ်ႈဢွၼ်ၵၼ်ၺွပ်းလႆႈ ႁူဝ်ပၢၵ်ႇႁူဝ်သႅၼ်လၢၼ်ႉမၼ်း။ ၼႂ်းဝၼ်းမိူဝ်ႈၼႆႉ သုမ်းယႂ်ႇသုမ်းလူင် တႃႇတေသိုဝ်ႉ မၢၵ်ႇၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း တႃႇတေၽဵဝ်ႈၶိုၼ်း ၵေႃႉတေႃႇတၢၼ်ႈလႄႈ ၵေႃႉတေႃႇတၢၼ်ႈလႄႈ ၵေႃႉဢၼ်ၶတ်းၶႂၢင် လွင်ႈတၢင်းမိူၵ်ႈၶဝ်ၼၼ်ႉၼႆႉ ဢၼ်ၼႆႉ တိုၼ်းတေလႆႈႁၼ် တႄႉတေႃႈၶႃႈ။ မိူၼ်ၸိူင်ႉႁိုဝ်လႃႇ ၼႂ်းၵမ်းၼႆႉ ၶႃႈႁဝ်းတေမႃးလၢတ်ႈၼႄတီႈ ၼႂ်းမိူင်းတႆးပွတ်းႁွင်ႇ လႄႈ ၼႂ်းမိူင်းယၢင်းႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇ လႄႈ တင်းမိူင်းယၢင်းၼႆႉ တႃႇတေဝႃႈတိုၵ်းလႄႈ ဢွင်ႇပေႉမၢၼ်ႈ ႁႂ်ႈမၢၼ်ႈသုတ်းထွႆဢွၵ်ႇမူတ်းမူတ်းၼႆ မၼ်းပဵၼ်လႆႈၶႃႈၼႃႇ မၼ်းပဵၼ်လႆႈ။ ၼိုင်ႈ ၵွပ်ႈသင်လႄႈ ၼႂ်းလူင်ပွင်ၸိုင်ႈ NUG ၸုမ်း PDF ၼႆႉ သမ်ႉပဵၼ်ၽၢႆႇ ဢွင်ႇသၢၼ်းသုၵျီႇ လူင်ပွင်ၸိုင်ႈငဝ်း ၼႂ်းမိူင်းႁူမ်ႈတုမ်မၢၼ်ႈ။ မိူၼ်ၸိူင်ႉၼင်ႇ မၢၼ်ႈၼႃႈၵမ်ႇ မိၼ်းဢွင်ႇလၢႆႇ သမ်ႉဢမ်ႇမႅၼ်ႈၵၼ်တင်းၸုမ်း PDF လႄႈ ၸုမ်းလူင်ပွင်ၸိုင်ႈ NUG လူင်ပွင်ၸိုင်ႈငဝ်း ၼၢင်းဢွင်ႇသၢၼ်းသုၵျီႇ ဢၼ်ထုၵ်ႇၶုမ်းၵၢင်တူဝ်ဝႆႉၼၼ်ႉ ၸွင်ႇႁူႉတီႈပွင်ႇမၼ်းၶႃႈ။ ၼိုင်ႈ ၼႂ်းၼၼ်ႉ ၼႂ်းၸုမ်းလူင်ပွင်ၸိုင်ႈ NUG မီးဝႃႉၶႃႈၼႃႇ မီးဝႃႉၶႃႈ။ ၵမ်းၼႆႉ ဝႃႉတင်းမၢၼ်ႈ တွင်ႇၶဝ်တိုၵ်းၵၼ်။ ၵမ်းၼႆႉ ဢၼ်တီႈဝႃႉလႄႈမၢၼ်ႈ တေပွင်ႇပၼ်ၵၼ်ၼႆႉ ၼႆၸိူင်ႉႁိုဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ယၢင်းၵေႃႈ တိုၼ်းတေဢမ်ႇထုၵ်ႇတင်းဝႃႉ ပေႃးမေႃထတ်းသၢင်တႄႉတႄႉ။ မိူၼ်ၸိူင်ႉၼင်ႇ တင်း TNLA ၵေႃႈ တေႁၼ်လူဝႃႈ ဢၼ်ၼႂ်းလူင်ပွင်ၸိုင်ႈယူႇ NUG ႁိုဝ် လူင်ပွင်ၸိုင်ႈငဝ်း ဢၼ်ပဵၼ်ၽၢႆႇတႂ်ႈၵုမ်းၵမ် ဢွင်ႇသၢၼ်းသုၵျီႇၼၼ်ႉၵေႃႈ ပႃးၸုမ်းသိုၵ်းဝႃႉ၊ ၽၢႆႇဢၼ်ဢမ်ႇတိုၵ်း မိၼ်းဢွင်ႇလႅင်ႇၵေႃႈ သမ်ႉပႃးၸုမ်းသိုၵ်းဝႃႉ။ တႃႇတေဝႃႈ သူတေတိုၵ်းဢွင်ႇပေႉလႆႈလႄႈ တႃႇတေလႆႈၼႃႈတီႈဢုပ်ႉပိူင်ႇ သူၵႂႃႇလႆႈၸူဝ်ႈၵႅပ်ႉၵူၺ်း ၸူဝ်ႈၽႅပ်ႉတႃၵူၺ်း သူဢမ်ႇလႆႈတေႃႇၸူဝ်ႈသူ။ ဢၼ်သူတေလႆႈႁပ်ႉတေႃႇသူ ပေႃးသုမ်း ဢသၢၵ်ႈသၢႆၸႂ်လႄႈ ပေႃးသုမ်းၵႂႃႇတင်းၼမ်တင်းလၢႆၼၼ်ႉ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းဢၼ်ယူႇၼႂ်းၽႅၼ်ႇလိၼ်လဵဝ်ၵၼ်ၼၼ်ႉၶဝ်ၼႃႇ ၶႃႈႁဝ်းတေလၢတ်ႈၼႄ။ ၼႂ်းဝၼ်းမိူဝ်ႈၼႆႉ မၢၼ်ႈတင်းဝႃႉၶႄႇ ၶဝ်ပၼ်ႇႁူဝ်ၵူႈၸုမ်းၸုမ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၶဝ်ပၼ်ႇႁူဝ်ၵူႈၸုမ်းၸုမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉယၢင်းၼႆႉ ၵႂႃႇတိုၵ်းတီႈလႂ် ဢွင်ႇပေႉတီႈၼၼ်ႈၶႃႈ။ ၵူၺ်းၵႃႈ ႁဵတ်းသင်လႄႈ ဢမ်ႇထိုင်ယိူင်းမၢႆလႆႈသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်း PDF ႁိုဝ် ၼႂ်းၸုမ်းလူင်ပွင်ၸိုင်ႈငဝ်း NUG ၼၼ်ႉ ယူႇဝႆႉၼႂ်းၸုမ်းၶဝ်ပႃး။ ၵမ်းၼႆႉ ၼႂ်းၼႃႈတီႈဢၼ်ဢမ်ႇသုၵ်ႉသၵ်ႉလႄႈ ဢမ်ႇလႆႈမီးလူင်ပွင်ၸိုင်ႈ NUG ႁိုဝ် ၸုမ်း PDF ၶဝ်မႃးယူႇၼၼ်ႉၼႆႉ ၼႃႈတီႈၼႆႉ ၵတ်းယဵၼ်ၶႃႈဢေႃႈ မိူဝ်ႈလဵဝ်။ ၵူၺ်းၵႃႈ ၵဝ်ၶႃႈတေဢမ်ႇလၢတ်ႈဝႃႈပဵၼ်တီႈလႂ်။ ၵူၺ်းၵႃႈ ၼႂ်းမိူင်းတႆးပွတ်းႁွင်ႇ ဢၼ်ၸုမ်းလူင်ပွင်ၸိုင်ႈ NUG ၶဝ်ၵုမ်းၵမ်ယိပ်းႁူဝ်လႆႈဝႆႉ ပဵၼ်ၽႂ်ၼႆ ၵဝ်ၶႃႈၵေႃႈ လႆႈလဵပ်ႈႁဵၼ်းမႃးတူၺ်းဝႃႈ လွၵ်ႇၸႂ်ႉၸုမ်းၶၢင် KIA၊ လွၵ်ႇၸႂ်ႉၸုမ်း TNLA၊ လွၵ်ႇၸႂ်ႉၸုမ်း MNDAA ၼႃႇ။ ယဝ်ႉၵေႃႈ ယင်းမီးလၢႆၸုမ်းၵေႃႈ ၸုမ်းလူင်ပွင်ၸိုင်ႈ NUG ႁိုဝ် ၸုမ်း PDF ၼႆႉ တိုၵ်ႉ တိုၵ်ႉလွၵ်ႇၸႂ်ႉလႄႈ လွၵ်ႇႁႂ်ႈၶဝ်တၢႆယူႇ ၶိုၵ်ႉၶိုၵ်ႉယဝ်ႉ။ ဢၼ်ၼႆႉ ပေႃးပီႈၼွင်ႉၶဝ် ဢမ်ႇမေႃထတ်းတူၺ်း ပေႃးၼႆၸိုင် ဢၼ်ၼႆႉပဵၼ်လွင်ႈတူၵ်းသုမ်း ၼႂ်းၼႃႈၵၢၼ်ႁဝ်းၶႃႈပီႈၼွင်ႉ ၼႂ်းၸိူဝ်ႉၶိူဝ်းႁဝ်းၶႃႈပီႈၼွင်ႉ ၼႂ်းဝၼ်းတၢင်းၼႃႈၼႆႉ တေပဵၼ်မႃးၸိူင်ႉၼႆၶႃႈၼႃႈ။ ပေႃးဝႃႈပဵၼ်မႃးၸိူင်ႉၼႆယဝ်ႉ ၵမ်းၼႆႉ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈမၼ်းၵႄႈလိတ်ႈလႆႈလႃႇၼႆ ႁဝ်းလူင်းလၢႆးမိုဝ်းၵိုတ်းတိုၵ်း NCA ၵူၺ်းၵႃႈ ယႃႇႁပ်ႉဢဝ်ၸုမ်း PDF ၼႆႉ ၶဝ်ႈမႃးယူႇၼႂ်းၼႃႈတီႈ ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ။ ဢၼ်ၼႆႉၵေႃႈ ၶႃႈပၼ်တၢင်းႁၼ်ထိုင်ဝႃႈ တေမီးၽွၼ်းလီတႄႉတႄႉၶႃႈ။ ၵႃႈမၼ်းၶႂ်ႈတိုၵ်း ၵႃႈမၼ်းၶႂ်ႈၵျႃႉ ၵႃႈမၼ်းၶႂ်ႈၶႅၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉ တႃႇတေဢဝ်ဢွင်ႇပေႉလႆႈ သိုၵ်းမၢၼ်ႈမိၼ်းဢွင်ႇလၢႆႇၼၼ်ႉၼႆ မၼ်းပဵၼ်လႆႈၶႃႈ ပီႈၼွင်ႉၶဝ်ၼႃႈ။ မၼ်းပဵၼ်လႆႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈၼႆၼႆ ႁဝ်းၶႃႈသမ်ႉတေၶတ်းၸႂ်ၵႂႃႇၸိူင်ႉႁိုဝ်လႃႇ၊ ႁဝ်းၶႃႈသမ်ႉတေႁဵတ်းသၢင်ႈၵႂႃႇၸိူင်ႉႁိုဝ်လႃႇ။ ၼင်ႇႁိုဝ်ပေႃးတေဢဝ်ဢွင်ႇပေႉလႆႈသိုၵ်းမၢၼ်ႈၼၼ်ႉၼႆ ဢမ်ႇလူဝ်ႇၵႂႃႇႁူမ်ႈၸုမ်း PDF ၼႃႈ ၼႂ်းၸႃႉၸုမ်းဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉၵူၺ်းၵေႃႈ ပေႃးဝႃႈ ယႃႇပေပၼ်ၼႂ်းမုၵ်ႉၸုမ်း PDF ႁိုဝ် ၸုမ်းသိုၵ်းလူင်ပွင်ၸိုင်ႈ NUG ၼၼ်ႉ ယူႇၼႂ်းၼႃႈတီႈသူၵေႃႈ ပေႃးယဝ်ႉ။ ဢၼ်ၼၼ်ႉၼႃႇ ပေႃးၶဝ်ၸိူဝ်းၼႆႉ ၽၢတ်ႇဢွၵ်ႇၵႂႃႇလႆႈ ပေႃးၼႆၸိုင် လွင်ႈသုၵ်ႉသၵ်ႉၼၼ်ႉၵေႃႈ တေလူတ်းယွမ်းလူင်းလႄႈ ၵူၼ်းမိူင်းၵေႃႈ တေလႆႈၵျေႃႇၶိုၼ်ႈမႃးထႅင်ႈဢိတ်းၼိုင်ႈ။ ပၢင်တိုၵ်းဢၼ်ၼႆႉ သင်ဝႃႈ ၵူၼ်းလူင်ၽူႈဢွၼ်ႁူဝ်ႁဝ်းၶဝ် ၵူႈၸဝ်ႈၸဝ်ႈၼႆႉ လႅၼ်ႈၶိုတ်းတၼ်းၸွမ်းၵူၼ်းမၢၼ်ႈဢိတ်းၼိုင်ႈ ပေႃးၼႆၸိုင် ၼႂ်းၼႃႈတီႈသူၸဝ်ႈၵုမ်းၵမ်ၼၼ်ႉ မၢၼ်ႈတေထွႆဢွၵ်ႇမူတ်းမူတ်းၵေႃႈပဵၼ်လႆႈ လူၺ်ႈဢမ်ႇလူဝ်ႇလႆႈၸႂ်ႉမၢၵ်ႇၵွင်ႈၸိုၼ်းယၢမ်းၶႃႈၼႃႈ။ ဢၼ်ၼႆႉ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢွၼ်ႁဝ်းတိုၵ်း ပိူၼ်ႈဢွၼ်ႁဝ်းတၢႆ ပိူၼ်ႈဢွၼ်ႁဝ်းႁဵတ်း ၵူၺ်းၵႃႈ ဢၼ်ႁဝ်းၶႃႈတၢႆ ဢၼ်ႁဝ်းၶႃႈတၢႆၼၼ်ႉၼႆ ၸွင်ႇပႃးလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼႆႉ ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလၢႆလၢႆ ၵူၺ်းၵႃႈ မၼ်းတေဢမ်ႇပႃးလုၵ်ႈလၢၼ် ၽူႈဢွၼ်ႁူဝ်တပ်ႉသိုၵ်းၼၼ်ႉႁိုဝ်ၼႆ ဢၼ်ၼႆႉၵေႃႈ မၼ်းလီလႆႈဝူၼ်ႉၶႃႈ ပီႈၼွင်ႉၶဝ်ၼႃႈ။ လီလႆႈဝူၼ်ႉၶႃႈ။ ပေႃးႁဝ်းၶႃႈဝူၼ်ႉၵႂႃႇဝူၼ်ႉမႃးယဝ်ႉ ပေႃးၼႆၸိုင် ဢၼ်တီႈႁဝ်းၶႃႈလူဝ်ႇလႆႈၼၼ်ႉၼႆႉ မီးသင်လႃႇၼႆ ၵမ်းၼႆႉ ၵဝ်ၶႃႈတေၶိုၼ်းမႃး ၵဝ်ၶႃႈတေၶိုၼ်းမႃးၽတ်းၶေႃႈၼႄ လွင်ႈဢၼ်ၸုမ်းၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ်ဝႆႉ ၸုမ်းၵျႃႇၽႅၼ်ႉ တီႈမိူင်းၵိုင်ၼၼ်ႉထႅင်ႈ ဢိတ်းၼိုင်ႈၼႆၶႃႈၼေႃႈ။ ၵျႃႇၽႅၼ်ႉၼႆႉၵေႃႈ ဢမ်ႇႁၢႆလႆႈၶႃႈ။ ပေႃးၸုမ်းဝႃႉ UWSA လႄႈ ၸုမ်း SSPP ၼၼ်ႉ တိုၵ်ႉယူႇၼႂ်းၼႃႈတီႈၼၼ်ႉ ၵုမ်းၵမ်ယူႇ ပေႃးၼႆၸိုင် ဢၼ်တီႈတင်း ၵႃလိၵုၼ်ႁဵင် ၼႂ်းတပ်ႉၸုမ်းၸဵတ်းၼႆႉၵေႃႈ တိုၵ်ႉမီးၶဝ် ၸုမ်းၵျႃႇၽႅၼ်ႉ။ ယဝ်ႉၵေႃႈ ဢၼ်တီႈလုၵ်ႉတီႈၼႂ်းၸႄႈဝဵင်းလၢႆးၶႃႈ ယၢႆႉၵႂႃႇယူႇတီႈမိူင်းၵိုင်ၼၼ်ႉၵေႃႈ တိုၵ်ႉတင်ႈမႂ်ႇ ႁဵတ်းတႄႉတႄႉဝႃႈဝႃႈၶႃႈ။ ယွပ်းၵူၼ်းမႃးၼႆႉ ဢၼ်လႆႈၵႂႃႇဢဝ်လႅၼ်ဢဝ်ၵူၼ်းတၢင်ႇမိူင်းမႃးၼၼ်ႉ မိူၼ်ၸိူင်ႉၼင်ႇ ၵူၼ်းမိူင်းၶႄႇႁိုဝ် ၵူၼ်းတၢင်ႇဝၢၼ်ႈတၢင်ႇမိူင်းမႃးၼၼ်ႉ ဢဝ်မတ်ႉမိူၼ်မူမိူၼ်မႃ သႂ်ႇၵႃးမႃး သႂ်ႇၵႃးမႃးယဝ်ႉ ၵေႃႉလႂ်ဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇၶဝ်ၼၼ်ႉၵေႃႈ တေမိူၼ်ၸိူင်ႉၼင်ႇဝႃႈၼၼ်ႉၼႃႇ လူင်းမိူင်းငရၢႆးမဵဝ်းလဵဝ်ၵူၺ်း။ ဢၼ်ၼႆႉၶႃႈၼႃႇ ၸုမ်းၵျႃႇၽႅၼ်ႉၼႆႉ ၵူၺ်းၵႃႈ ပေႃးပဵၼ်ၵူၼ်းၼႂ်းမိူင်းတႆးႁဝ်းၶႃႈၼၼ်ႉ တေပဵၼ်ၼၢင်းယိင်း လုၵ်ႈဢွၼ်ႇၼၢင်းယိင်း ဢသၢၵ်ႈမွၵ်ႈ 16 ၶိုၼ်ႈၼိူဝ်ၼႆႉ သင်ဝႃႈ ၶဝ်မေႃၵျေႃႇမေႃယွၵ်ႇ ပေႃးၼႆၸိုင် SSPP ၶူဝ်းၶဵဝ် ပဵၼ်ၵေႃႉၸတ်းႁႃပၼ် ဢမ်ႇဝႃႈၵူၼ်းႁူဝ်မိူင်းတၢင်းၸၢၼ်း တေႃႇထိုင်ႁူဝ်မိူင်းတၢင်းႁွင်ႇ ပဵၼ်လုၵ်ႈမေးၶွင်ၵူၼ်းလူင်ၼႂ်းၸုမ်းၶူဝ်းၶဵဝ် ပဵၼ်ၽၢႆႇတိတ်းတေႃႇၵပ်းသိုပ်ႇမႄႈလဝ်း ႁိုဝ် မႄႈမွၵ်ႇယႃႈ ဢၼ်ပဵၼ်လုၵ်ႈယိင်းၼၢင်းသၢဝ် ၵူၼ်းမိူင်းတႆးႁဝ်းၶႃႈၼၼ်ႉ မႃးပၼ်ၸုမ်းၵျႃႇၽႅၼ်ႉၼႆႉ ပဵၼ်ၸိူင်ႉၼႆ ၸွင်ႇပွင်ႇၸႂ်ၶႃႈ။ ၽူဝ်ႁဵတ်းၵၢၼ်မဵဝ်းၼိုင်ႈ မေးႁဵတ်းၵၢၼ်ထႅင်ႈမဵဝ်းၼိုင်ႈၼႆႉ ၸွင်ႇၶဝ်ႁဵတ်းၵၢၼ်ၸွမ်းပၵ်းပိူင်မၢႆမီႈၸိုင်ႈမိူင်း ဢၼ်ပိူၼ်ႈၵျိူၵ်ႈ ဢၼ်ပိူၼ်ႈလူဝ်ႇၼၼ်ႉသေမဵဝ်းၶႃႈၼႄႇ။ ၵျႃႇၽႅၼ်ႉမီးတီႈ ၵျွင်းလွႆႁၢင် ဝၢၼ်ႈၵျွင်းမိူင်းၶုၼ် ဝၢၼ်ႈၵျွင်းမိူင်းၶုၼ် ၵီႈၶၢပ်ႇ ၶၢပ်ႇပလႄႇမိူင်းၶုၼ် သၢမ်တီႈ ၽၢႆႇဢွၵ်ႇဝဵင်းမိူင်းၵိုင်လႄႈ ၼွင်တဝ်းဝဵင်း ၼွင်တဝ်းမိူင်းလိုမ်းထႅင်ႈ ၸႄႈဝဵင်းမိူင်းၼွင်။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ။ ဢၼ်ၼႆႉၵေႃႈ ၸႄႈဝဵင်းမိူင်းၼွင်ၵေႃႈ တိုၵ်ႉၵိုတ်း တႄႇဝႃႈ ၵူၺ်းၵႃႈဝႃႈ ၼႂ်းၸႄႈဝဵင်းမိူင်းၵိုင်ၼႆႉ မီးသၢမ်ဢွင်ႈတီႈ ယဝ်ႉၵေႃႈ တီႈၼႂ်းၸႄႈဝဵင်းမိူင်းၼွင် မီးဝႆႉထႅင်ႈသွင်ဢွင်ႈတီႈ ပဵၼ်ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ထၢမ်ဝႃႈ ၽႂ်သမ်ႉပဵၼ်ၵေႃႉႁူမ်ႇလူမ်ႈပၼ်လႃႇၼႆ ပဵၼ်ၸႃႉတွမ်ၶီႈၼၼ်ႉၶႃႈၼႃႇ။ ပေႃးၶဝ်မႃးဢႃႈသူပ်းၶဝ်ၵေႃႈ ဢၢႆတူႇဢၢႆၼဝ်ႈၼၼ်ႉ တိုၵ်ႉဢွၵ်ႇမႃးတီႈသူပ်းၶဝ်ၼၼ်ႉ လၢႆလၢႆၶႃႈၼႃႇ။ တေလၢတ်ႈဝႆႉပၼ်ၼႆႉ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေဢၢင်ႈဢိင်မႃးတီႈတႆး တီႈငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တီႈဝဵင်းမိူင်းယၢင်းၼၼ်ႉ ၵူၼ်းၸၢႆးဢႃႇယုသႅၼ်းပၢၼ်ၵၢင်လႄႈ ၵူၼ်းၼုမ်ႇၸိူဝ်းၼႆႉ ထုၵ်ႇသိုၵ်းၶၢင် KIA လႄႈ ၸုမ်း PDF တီႉၺွပ်း ၵူႈဝၼ်း။ ဝၼ်းထီႉ 12 4 လိူၼ် ပီ 2025 ၶိူဝ်းလိူၼ် ၸုမ်းယိပ်းၵွင်ႈၵၢင်ႇၶဝ် ၵဵပ်းသိုၵ်းမႂ်ႇသေ တီႉၺွပ်းဢဝ် ၼုမ်ႇႁၢႆးၸၢႆးယိင်း ၸိူဝ်းဢႃႇယုပၢၼ်ၵၢင် ၸႄႈဝဵင်းမိူင်းယၢင်း ၸႄႈမိူင်းၶၢင်ၼၼ်ႉ ၶႂ်ႈဝႃႈၵူႈဝၼ်းၼႆ လႆႈႁူႉၸွမ်းၶၢဝ်ႇၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ လွင်ႈဢၼ်ၸုမ်းယိပ်းၵွင်ႈၵၢင်ႇၶဝ် တီႉၺွပ်းၸိူဝ်းၼႆႉ ၼႂ်းဝူင်ႈဝၢင်ႈတွၼ်ႈလိူၼ်ၼႆႉ ပဵၼ်မႃးၼမ် တိူဝ်းလိူဝ်ၵဝ်ႇၼႆ ၵူၼ်းဝဵင်းမိူင်းယၢင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လွင်ႈတီႉၺွပ်းၼႆႉ မီးယူႇၵူႈဝၼ်း မီးယူႇၵူႈဝၼ်းၵူၺ်း။ ၼႂ်းဝၼ်းၼႆႉ ၵူၼ်းႁၢႆၵႂႃႇ ၼိုင်ႈၵေႃႉသွင်ၵေႃႉ ၵူႈဝၼ်းယဝ်ႉ။ ဢမ်ႇမီးၽႂ်ႁတ်းၵႂႃႇတၢင်းလႂ်ၶႃႈ လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃး ဢမ်ႇပႆႇတၼ်းႁိုင်ၼႆႉၵေႃႈ လုၵ်ႈႁဵၼ်းဢွင်ႇပူၼ်ႉၸၼ်ႉ 10 ၸၼ်ႉ 10 15 ၵေႃႉၼိုင်ႈ လႆႈထုၵ်ႇၺႃး တပ်ႉသိုၵ်းႁူမ်ႈပွင် KIA PDF ၶဝ် ၶဝ်ႈတီႉၺွပ်းဢဝ် ၽွင်းၵႂႃႇလဵၼ်ႈမၢၵ်ႇၼင် တီႈပၢင်လဵၼ်ႈမၢၵ်ႇၼင် ၵပူဝ်ႇသေႇ ၼႂ်းဝဵင်းၼၼ်ႉ ဝႃႈၼႆ။ ၵူၼ်းၼုမ်ႇၸိူဝ်းၼႆႉ ၽူႈမီးပုၼ်ႈၽွၼ်းၼႂ်းဝဵင်းၶဝ် လႆႈတွင်းပၢၼ်ႇငူပ်ႉငီႉၵၼ်တင်းၸုမ်းယိပ်းၵွင်ႈၵၢင်ႇၶဝ်သေ ၸင်ႇပွႆႇပၼ်ၶိုၼ်းၼႆယူႇယဝ်ႉ။ ဝၢႆးၼၼ်ႉ ဢမ်ႇႁိုင်သင် တီႉၺွပ်းဢဝ်ၽူႈၸၢႆးၵေႃႉၼိုင်ႈ တီႈႁွင်ႈလဵၼ်ႈသၼုၵ်ႉၵိူဝ်ႇ ၾရီးၾႅၵ်ႉ ၼႆၶႃႈၼေႃႈ ၸူၵ်ႉ ၵူၵ်ႉၶၢႆႇ ဢၼ်မီးပွၵ်ႉၵွင်းဝၢၼ်ႈမႂ်ႇၼၼ်ႉၵႂႃႇသေ တေႃႇထိုင်မိူဝ်ႈလဵဝ် ဢမ်ႇပႆႇပွႆႇပၼ်ၶိုၼ်းၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈဝဵင်းမိူင်းယၢင်းၼႆႉ ဢေႇဝႆႉလႄႈ ၵႃႈၵူၼ်းဢၼ်လုၵ်ႉတၢင်ႇတီႈမႃးယူႇသဝ်း မႃးလိုဝ်ႈသဝ်းတင်းၼမ်လႄႈ ၽႂ်ႁၢႆၵႂႃႇၼႆၼၼ်ႉၵေႃႈ ဢမ်ႇလႆႈ မိူဝ်ႈလဵဝ်လႆႈ